မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၽွၼ်းလီၽၵ်းၸီႇလီႇၼႆၶႃႈဢေႃႈ။ တၢင်းၶႃႈၶဝ်တႄႉၵေႃႈ ႁွင်ႉဝႃႈ ၽၵ်းၸီႇလီႇ၊ တၢင်းပီႈၼွင်ႉၶႃႈလူး ႁွင်ႉဝႃႈႁိုဝ်ၶႃႈ၊ ၸွင်ႇႁွင်ႉမိူၼ်ၵၼ်ၶႃႈႁိုဝ်ၼႆၼေႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းပႃးလွင်ႈၽၵ်းၸီႇလီႇၼႆၸိုင် ယုမ်ႇယမ်ဝႃႈ ပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈ တေယၢမ်ႈၵိၼ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉႁဝ်းၶႃႈ မႃးလဵပ်ႈႁဵၼ်းတူၺ်းဝႃႈ မၼ်းမီးၽွၼ်းလီသင်ၸိူင်ႉႁိုဝ်လၢႆလၢႆၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ မႂ်လႄႈမွၵ်ႇမၼ်းၼႆႉၶႃႈၼႃႇ မၼ်းတေၸွႆႈပၼ်ႁႅင်းသၢႆတႃၼႆဢေႃႈ။ ၶေႃႈထီႉသွင်ၶႃႈ မႂ်မၼ်းၼႆႉၼႆ မၼ်းမီးၶႅလ်ႇသီႇယမ်ႇ ၸွႆႈႁဵတ်းႁႂ်ႈလုပ်ႇလႄႈၶဵဝ်ႈႁဝ်းၶႃႈၼၼ်ႉ ၵႅၼ်ႇၶႅင်ၼႆၶႃႈဢေႃႈ။ ၶႅလ်ႇသီႇယမ်ႇဢၼ်ဝႃႈၼႆႉၵေႃႈ မၼ်းၸွႆႈပၼ်ႁႅင်းလုပ်ႇၶႃႈၼေႃႈ။ ၵွပ်ႈၼၼ်လႄႈ ၵူၼ်းႁဝ်းၶႃႈၼႆႉ မၼ်းၵေႃႈသမ်ႉလူဝ်ႇၶႅလ်ႇသီႇယမ်ႇၼႆၶႃႈဢေႃႈ။ ပွင်ႇဝႃႈ ၼႂ်းမႂ်ၽၵ်းၸီႇလီႇၼႆႉ မီးပႃးထၢတ်ႈၶႅလ်ႇသီႇယမ်ႇၼႆၶႃႈ။ ၶေႃႈထီႉသၢမ်ၶႃႈ မွၵ်ႇမၼ်းၼႆႉ မၼ်းမီးဝီႇတႃႇမိၼ်ႇသီႇ မၼ်းႁဵတ်းႁႂ်ႈၽိဝ်ၼိူဝ်ႉၽိဝ်ၼင်ၶၢဝ်သႂ်ၶႃႈ။ ၶေႃႈထီႉသီႇၶႃႈၼေႃႈ ၶေႃႈထီႉသီႇၼႆႉသမ်ႉၼႆ မႂ်မၼ်းလႄႈမွၵ်ႇမၼ်းၼႆႉ ၸွႆႈႁႄႉၵင်ႈတၢင်းပဵၼ်ဝတ်းလႆႈ။ ၶေႃႈထီႉႁႃႈၶႃႈ ၸွႆႈႁဵတ်းႁႂ်ႈႁႅင်းၵမ်ႉထၢၼ်ႈတူဝ်လီ။ ၶေႃႈထီႉႁူၵ်းၼေႃႈ ႁဵတ်းႁႂ်ႈလိူတ်ႈလူမ်းလီၼႆဢေႃႈ။ ၶေႃႈထီႉၸဵတ်းၶႃႈ ၸွႆႈႁဵတ်းႁႂ်ႈၵိၼ်ၶဝ်ႈဝၢၼ်ၼႆဢေႃႈ။ ၶေႃႈထီႉပႅတ်ႇၶႃႈၼေႃႈ တႅမ်ႈဝႆႉဝႃႈ ၽၵ်းၸီႇလီႇၼႆႉ မၼ်းမီးထၢတ်ႈၵတ်း ၵွပ်ႈၼၼ်လႄႈ မၼ်းၸွႆႈႁၵ်ႉသႃတၢင်းပဵၼ်ႁွၼ်ႉၼႂ်းၶႃႈၼေႃႈ မႆႈတၢင်းၼႂ်းယူႇၼႆၶႃႈဢေႃႈ။ ၶေႃႈထီႉၵဝ်ႈၶႃႈ မႂ်မၼ်းၼႆႉၼေႃႈ ၸွႆႈလူတ်းယွမ်းတၢင်းပဵၼ်လိူတ်ႈသုင်လႆႈ။ ၶေႃႈထီႉ 10 မႂ်လႄႈမွၵ်ႇမၼ်းၼႆႉၵေႃႈ ၸွႆႈႁႄႉၵင်ႈတၢင်းပဵၼ်ယဵဝ်ႈဝၢၼ်။ ၶေႃႈထီႉ 11 ၽၵ်းၸီႇလီႇၼႆႉ မီးထၢတ်ႈလဵၵ်း ၸွႆႈပၼ်ႁႅင်းလိူတ်ႈၼႆဢေႃႈ။ ၶေႃႈထီႉ 12 ၽၵ်းၸီႇလီႇၼႆႉ မၼ်းၸွႆႈႁႄႉၵင်ႈတၢင်းပဵၼ် ဢၼ်ၸၢင်ႈႁဵတ်းႁႂ်ႈပဵၼ်ၶႅၼ်ႇသႃႇလႆႈၼႆၶႃႈဢေႃႈ။ ပွင်ႇဝႃႈ မၼ်းၸွႆႈႁႄႉၵင်ႈပၼ်သႄႇလ် ဢၼ်တီႈတေၸၢင်ႈႁဵတ်းႁႂ်ႈပဵၼ်ၶႅၼ်ႇသႃႇၼႆၶႃႈ။ ၶေႃႈထီႉ 13 ၶႃႈ ၸွႆႈႁႄႉၵင်ႈတၢင်းပဵၼ် ၶဝ်ႁွင်ႉဝႃႈ ဢၼ်ၸဵပ်းယဵၼ်းပွတ်ႇလႄႈလမ်းသႆႈၶႃႈ။ ၶေႃႈထီႉ 14 ၸွႆႈႁႄႉၵင်ႈ ၸွႆႈၵႅတ်ႇၵင်ႈ ၸွႆႈယူတ်းယႃပၼ်တွင်ႉၸဵပ်းၼေႃႈ ႁူင်းၶဝ်ႈၸဵပ်းလႄႈၸိူဝ်းၼႆႉ။ ၶေႃႈထီႉ 15 ၸွႆႈႁႄႉၵင်ႈလွင်ႈၸဵပ်းသႅပ်ႇၼႂ်းႁူင်းၶဝ်ႈ ၸိူင်ႉၼႆၶႃႈ။ မိူၼ်ၸိူင်ႉမၢင်ၵေႃႉပဵၼ်တၢင်းပဵၼ်ႁူင်းၶဝ်ႈ ႁူင်းၶဝ်ႈသႅပ်ႇ ႁူင်းၶဝ်ႈၸဵပ်းလႄႈၸိူဝ်းၼႆႉၼႆ ဢၼ်ၼႆႉၵေႃႈ မၼ်းၵေႃႈၸွႆႈယူတ်းယႃပၼ် ပွတ်းတွၼ်ႈတွၼ်ႈၼိုင်ႈၼႆၶႃႈ။ ၶေႃႈထီႉ 16 ၶႃႈ ၸွႆႈႁဵတ်းႁႂ်ႈၼွၼ်းလပ်းလီၼေႃႈ။ မၢင်ၵေႃႉၼႆႉ ၼွၼ်းဢမ်ႇပေႃးလပ်းသွင်သီႇၼႆ ပေႃးဝႃႈၵိၼ်ၽၵ်းၸီႇလီႇယဝ်ႉတႄႉၵေႃႈ တေႁဵတ်းႁႂ်ႈၼွၼ်းလပ်းလီ။ ၶေႃႈထီႉ 17 ၶႃႈ မၼ်းၸွႆႈပၼ်ႁႅင်းဢွၵ်းဢေႃဝႆႉၼႆၶႃႈဢေႃႈ။ ၶေႃႈထီႉ 18 ၶႃႈ မၼ်းၵေႃႈၸွႆႈႁဵတ်းႁႂ်ႈဢွၵ်းဢေႃႁဝ်းၶႃႈၼၼ်ႉ လႆႈလိုဝ်ႈ ႁိူဝ်ႉမွႆႈႁႂ်ႈၼႆၶႃႈၼႃႇ။ မိူၼ်ၼင်ႇမၢင်ပွၵ်ႈ ၵူၼ်းႁဝ်းၶႃႈၼႆႉ ႁဵတ်းၵၢၼ်ၸႂ်ႉဢွၵ်းဢေႃမႃးတင်းဝၼ်း ပေႃးဝႃႈႁဝ်းၶႃႈၵိၼ်ၽၵ်းၸီႇလီႇယဝ်ႉၼႆ ႁဝ်းၶႃႈၼႆႉၵေႃႈ လိုဝ်ႈႁိူဝ်ႉလိုဝ်ႈၸႂ်ၼႆၵေႃႈ မၼ်းၵေႃႈပၼ်ႁဵတ်းႁႂ်ႈဢွၵ်းဢေႃလႆႈလိုဝ်ႈႁိူဝ်ႉလိုဝ်ႈၸႂ်ၽွင်ႈ ယဝ်ႉၵေႃႈပၼ်ႁႅင်းဢွၵ်းဢေႃႁႂ်ႈၼႆပႃးၼႆၶႃႈ ဝႃႈၼၼ်ၼႃႇ။ ၶေႃႈထီႉ 18 ယဝ်ႉၵႂႃႇၼေႃႈ။ ၵမ်းၼႆႉႁဝ်းမႃးၶေႃႈထီႉ 19 ၶႃႈ ၸွႆႈႁဵတ်းႁႂ်ႈႁူဝ်လိူၼ်မႃးမၢၼ်ႇ။ ၶေႃႈထီႉ 20 ၶႃႈ ၸွႆႈထွၼ်ၵွင်ႉၼႂ်းလိူတ်ႈလႄႈ ၸွႆႈႁၢမ်ႈလိူတ်ႈလႆႈပႃးၼႆဢေႃႈ။ ၶေႃႈထီႉ 21 ၶႃႈ ၸွႆႈႁႄႉၵင်ႈဝတ်းၼေႃႈ ဢၼ်ပဵၼ်ၶီႈတိူၵ်ႇဝႃႈ ၵႄႈႁွၼ်ႉၼႂ်းလႄႈၸိူဝ်းၼႆႉ။ ၶေႃႈထီႉ 22 ၶႃႈ ၵႄႈတၢင်းပဵၼ်တွင်ႉၵႆတွင်ႉပွင်း ၽၢႆႈဢွၵ်ႇပဵၼ်လိူတ်ႈလႄႈၸိူဝ်းၼႆႉ။ ၶေႃႈထီႉ 23 ၶေႃႈထီႉ 23 ၼႆႉ ပဵၼ်ယႃႁဵတ်းႁႂ်ႈတွင်ႉၵႂႃႇလႆႈၼႆၼေႃႈ။ မိူၼ်ၸိူင်ႉၼင်ႇ မၢင်ပွၵ်ႈ ႁဝ်းၶႃႈပဵၼ်တွင်ႉၵႆတွင်ႉပွင်းသေ ႁဝ်းၶႃႈတွင်ႉၵႂႃႇႁႂ်ႈၼႆ ပေႃးဝႃႈႁဝ်းၶႃႈၵိၼ်ၼႆၵေႃႈ မၼ်းတေၸွႆႈႁဵတ်းႁႂ်ႈတွင်ႉႁဝ်းၶႃႈၵႂႃႇလႆႈၼႆၶႃႈၼေႃႈ။ တၢင်းထႆးၶဝ်တႄႉၵေႃႈ ႁွင်ႉဝႃႈပဵၼ်ယႃလပၢႆးဢွၼ်ႇဢွၼ်ႇၼႆၶႃႈဝႃႈၼႃႇ။ ၶေႃႈထီႉ 24 ၶႃႈ ဢၼ်ၼႆႉၵေႃႈ ၸွႆႈပၼ်ႁႅင်းၼႂ်းၶိူင်ႈဢင်ႇၵႃႇတူဝ်ၶိင်းႁဝ်းၶႃႈလႆႈလီၼႆၶႃႈၼေႃႈ။ ၶေႃႈထီႉ 24 ၶႃႈ ၸွႆႈႁၵ်ႉသႃႁွႆးၸဵပ်းယဵၼ်းလႆႈၼေႃႈ တၢင်းပဵၼ် ဢၼ်ပဵၼ်ၸဵပ်းပဵၼ်ယဵၼ်းပဵၼ်ၼွင်လႄႈၸိူဝ်းၼႆႉ။ ၶေႃႈထီႉ 26 ၶႃႈ မႂ်လႄႈမွၵ်ႇမၼ်းၼၼ်ႉၼႃႇ မၼ်းတေၸွႆႈႁဵတ်းႁႂ်ႈထၢႆႇတိူၵ်ႇ တိူၵ်ႇဝႃႈမႅင်းတွင်ႉၸိူဝ်းၼႆႉလႆႈၼေႃႈ။ ၶေႃႈထီႉ 27 ၶႃႈ ၸွႆႈႁၵ်ႉသႃဢၼ်ပဵၼ်တိၼ်ၼဵတ်းမိုဝ်းၼဵတ်းၸိူင်ႉၼႆလႆႈၼေႃႈ တိၼ်ၼဵတ်းမိုဝ်းၼဵတ်းႁႂ်ႈၼႄ။ ၶေႃႈထီႉ 28 ၸွႆႈႁဵတ်းႁႂ်ႈၵႄႈႁွႆးၸဵပ်းယဵၼ်း မိူၼ်ၼင်ႇဝႃႈပဵၼ်ၸဵပ်းပဵၼ်ယဵၼ်း ပဵၼ်ၵမ်ႇပဵၼ်မၢၼ်ႉ ၼႆႁဵတ်းၼႆၼၼ်ႉၼႃႇ ပေႃးၶဵဝ်ပေႃးမၢၼ်ႉၵေႃႈသဵင်ႈၼႆႉ ဢၼ်ၼႆႉၵေႃႈၸွႆႈလႆႈၼေႃႈ။ ဢဝ်မႆမၼ်းၼၼ်ႉမႃးၼႆၶႃႈဢေႃႈ။ ၶေႃႈထီႉ 29 ၶႃႈ ႁၢၵ်ႈမၼ်းၵေႃႈမီးၽွၼ်းလီမိူၼ်ၵၼ်။ ႁၢၵ်ႈမၼ်းၼႆႉၵေႃႈ မၼ်းတေၸွႆႈႁဵတ်းႁႂ်ႈသဵၼ်ႈၶူၼ်ႁူဝ်ႁဝ်းၶႃႈလီၼႆၶႃႈၼေႃႈ။ ပေႃးယဝ်ႉၵေႃႈ မၼ်းတေၸွႆႈယူတ်းယႃပၼ်ပႃး တၢင်းပဵၼ်ၶီႈၶႆႈၽွၵ်ႈၶႃႈ။ ၶေႃႈထီႉ 30 ၶႃႈ ပိူၵ်ႇၶွင်တူၼ်ႈမၼ်းၼႆႉၼႆၵေႃႈ ၸွႆႈႁၵ်ႉသႃတၢင်းပဵၼ် ၵႂၢမ်းထႆးၶဝ်ဝႃႈ ริดสีดวง ၶႃႈၼေႃႈ။ ၵႂၢမ်းတႆးႁဝ်းၶႃႈၼႆႉ တေလႆႈဝႃႈၸိူင်ႉႁိုဝ်ၼႆ သလိူၵ်ႈၼႆႉ ၸွင်ႇၸႂ်ႈၶႃႈ။ မိူၼ်ၸိူင်ႉဝႃႈ ၽၢႆႉယႃႈ ၽၢႆႉဢွၵ်ႇပႃးလိူတ်ႈ ဝႃႈသင်ဝႃႈၸိူင်ႉၼႆၼႆၶႃႈၼႃႇ။ ဢၼ်ၼႆႉၵေႃႈ ၸွႆႈႁၵ်ႉသႃလႆႈမိူၼ်ၵၼ်ၼႆၶႃႈ။ ဢူဝ်ႈ ပေႃးဝႃႈႁဝ်းၶႃႈမႃးတူၺ်းၼႆ မီးၽွၼ်းလီၼမ်တႄႉၼမ်ဝႃႈၶႃႈၼေႃႈ ၽၵ်းၸီႇလီႇၼႆႉ။ ပီႈၼွင်ႉၶႃႈ ၸွင်ႇမၵ်ႉၶႃႈ ၸွင်ႇယၢမ်ႈၵိၼ်ၶႃႈ။ ပေႃးထၢမ်ဝႃႈ ဢၼ်သႂ်ႇမွၵ်ႇႁွမ်လူး ၸွင်ႇမၵ်ႉႁႃႉၼႆၶႃႈၼေႃႈ။ ၶႃႈတႄႉၵေႃႈ လၢတ်ႈဝႃႈ ၶႃႈမၵ်ႉၶႃႈ ၶႃႈမၵ်ႉဢေႃႈ။ ယဝ်ႉၵေႃႈ ၶႃႈၵေႃႈဢမ်ႇလႆႈၵိၼ်ႁိုင်ယဝ်ႉၼႆၶႃႈၼႃႇ။ ပီႈၼွင်ႉၶႃႈ ယၢမ်ႈႁဵတ်းၵိၼ်ၸိူင်ႉႁိုဝ်ၽွင်ႈ ဢၼ်တၢင်းၶႃႈၶဝ် ဢၼ်ယၢမ်ႈႁဵတ်းၵိၼ်တႄႉၵေႃႈ ၵမ်ႈၼမ်ၼႆႉ တေပဵၼ်ၶဝ်ႈၶူဝ်ႈၽၵ်းၸီႇလီႇ ႁဵတ်းၼႆဢေႃႈ။ ပေႃးဝႃႈမႃးတူၺ်းတီႈၼိုင်ႈလႄႈတီႈၼိုင်ႈ ႁဵတ်းၵိၼ်ၵေႃႈ တေဢမ်ႇမိူၼ်ၵၼ်ၶႃႈၼေႃႈ။ မၢင်တီႈၵေႃႈ ဢဝ်မႃးၵႅင်လေႃးၼင်မူၼႆၼေႃႈ မိူၼ်ၸိူင်ႉတီႈႁဝ်းၶႃႈႁၼ်ၼႂ်းၶႅပ်းႁၢင်ႈၼႆႉၶႃႈၼႃႇ။ မၢင်တီႈၵေႃႈ ဢဝ်မႆမၼ်းၼႆႉ တူမ်ႈႁေ ဢဝ်မႃးၵိၼ်ၵပ်းၼမ်ႉၽိတ်ႉ ႁဵတ်းၸိူင်ႉၼႆၵေႃႈမီးၶႃႈၼေႃႈ။ ပေႃးဝႃႈမႃးတူၺ်းတႄႉ ၵမ်ႈၼမ်ၵေႃႈ ပိူၼ်ႈဢဝ်မွၵ်ႇလႄႈယွတ်ႈမၼ်းမႃးၵိၼ်ၼၼ်ႉၼႃႇၼေႃႈ။ ပီႈၼွင်ႉႁဝ်းၶႃႈၵေႃႈ တေမီးၵႂၢမ်းထၢမ်ၶႃႈၼေႃႈ။ ဢၼ်လၢတ်ႈမႃး ၽွၼ်းလီမၼ်းတင်း 30 ၶေႃႈၼႆႉ သမ်ႉႁဵတ်းႁိုဝ်ၵိၼ်လႃႇၼႆၵေႃႈ ၸိူင်ႉၼင်ႇဝႃႈၼၼ်ႉၶႃႈလႄႈ ဢဝ်ယွတ်ႈမၼ်းႁေ မွၵ်ႇမၼ်းႁေမႃးၵိၼ် ၼင်ႇဢၼ်တီႈႁဝ်းၶႃႈယၢမ်ႈႁဵတ်းၵိၼ် မိူၼ်ၼင်ႇၶဝ်ႈၶူဝ်ႈၽၵ်းၸီႇလီႇ မႃးတူမ်ႈမႃးၵႅင်ၵိၼ်ၸိူင်ႉၼႆ ဢလူဝ်း မၼ်းမီးၽွၼ်းလီသဵင်ႈမူတ်းၶႃႈ။ မိူၼ်ၼင်ႇမွၵ်ႇမၼ်းၵေႃႈၶႃႈ ၶဝ်ၵေႃႈယၢမ်ႈဢဝ်မႃးတူမ်ႈ မႃးတူမ်ႈယဝ်ႉၵေႃႈ ဢဝ်မႃးၶိုၼ်း ဢဝ်မႃးၶူဝ်ႈႁေ မႃးၵူဝ်ႈႁေၼႆၼၼ်ႉၼႃႇၼႃႇ။ လၢႆးႁဵတ်းၵိၼ်မၼ်းၵေႃႈ ငၢႆႈငၢႆႈၸိူင်ႉၼင်ႇၼႆၵူၺ်းၼႆၶႃႈ။ ႁေလႄႈ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈတီႈဢၼ်ၸွႆႈႁၵ်ႉသႃ ႁွႆးၸဵပ်းႁွႆးသႅပ်ႇၼႆၵေႃႈ ႁဝ်းၵေႃႈ မၼ်းမိူၼ်ၸိူင်ႉဝႃႈ ဢဝ်မႆမၼ်းမႃးထုပ်ႉထုပ်ႉႁေၵေႃႈ ဢဝ်မူမ်ႇဝႆႉတီႈႁွႆးၸဵပ်းႁွႆးသႅပ်ႇၼၼ်ႉ ႁဵတ်းၼႆၼၼ်ႉၼႃႇၼေႃႈ။ လွၵ်းလၢႆးမၼ်းၵေႃႈပဵၼ်ဝႆႉၸိူင်ႉၼင်ႇၼႆၶႃႈ ငၢႆႈငၢႆႈၵူၺ်းၼႆၶႃႈၼေႃႈ။ ပေႃးဝႃႈႁဝ်းမႃးတူၺ်း ၽၵ်းယိူဝ်ႈၼၢင်းၶဵဝ်ၼေႃႈ မွၵ်ႇမၢၵ်ႇႁႃႁူဝ် ၸွမ်းႁေႃၸွမ်းႁိူၼ်းႁဝ်းၼၼ်ႉ ဢူဝ်ႈလူဝ်း မၼ်းမီးၽွၼ်းလီၼမ်ၼႃႇၶႃႈၼႃႇ။ ၵူၺ်းၵႃႈ မၢင်ပွၵ်ႈၵေႃႈ ႁဝ်းဢမ်ႇႁၼ်ၵႃႈၶၼ်မၼ်း ၸိူင်ႉၼင်ႇဝႃႈၶႃႈၼေႃႈ။ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေလႆႈႁပ်ႉႁူႉ လႄႈ ဝႆႉၵႃႈၶၼ် မွၵ်ႇမၢၵ်ႇႁႃႁူဝ် ၽၵ်းယိူဝ်ႈၼၢင်းၶဵဝ် ႁိမ်းႁွမ်းႁိူၼ်းႁဝ်းၶႃႈၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼႃႇ။ ယိၼ်းၸူမ်းၼမ်ၼမ်ၶႃႈ။ လႄႈ ပီႈၼွင်ႉၶႃႈ ႁဵတ်းၵိၼ်ၸိူင်ႉႁိုဝ်ၼႆၵေႃႈ ၸွႆႈလၢတ်ႈပၼ်ၽွင်ႈၶႃႈၼႃႇ။ ပေႃးဝႃႈၶႃႈႁူႉလၢႆးမၼ်းၼႆယူႇၶႃႈ တေၸၢင်ႈႁဵတ်းၵိၼ်ၸိူင်ႉၼင်ႇလၢႆးပီႈၼွင်ႉႁဝ်းၶႃႈႁဵတ်းၼၼ်ႉၼႆၶႃႈဢေႃႈ။ ႁေလႄႈ တၢင်းပိုၼ်ႉတီႈပီႈၼွင်ႉၶႃႈယူႇလူး သမ်ႉႁွင်ႉဝႃႈ ၽၵ်းသင်ၼႆၵေႃႈ တႅမ်ႈလၢတ်ႈၼႄမႃးပၼ်ၵၼ်လႆႈၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ ဢေႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိင်ႈဢဝ်မႃးတီႈ ဝႅပ်ႉသၢႆႉ ဢၼ်မီးၸိုဝ်ႈဝႃႈ sukkhaphap.d.com ဢွၵ်ႇဝႆႉၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။